မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမၢၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ မီးၵူၼ်းၶႄႇၵေႃႉၼိုင်ႈ ႁဵတ်းၵၢၼ်ပၢႆးမၢၵ်ႈမီး တီႈၼႂ်းမိူင်းထႆး လူၺ်ႈတီႈဢမ်ႇၸွမ်းပၵ်းပိူင်မၢႆမီႈၼႆသေလႄႈ ထုၵ်ႇၺႃးတီႉၺွပ်း မိူဝ်ႈၽွင်းတီႈတေၵႂႃႇၼွၵ်ႈမိူင်းၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ ပေႃႈမႄႈၽိတ်းၵၼ် ၵေႃႉပဵၼ်ပေႃႈႁဵတ်းတီႈၵေႃႉပဵၼ်မႄႈ လူႉသဵင်ႈသၢႆၸႂ်ၵႂႃႇ၊ ၵေႃႉပဵၼ်ပေႃႈသမ်ႉ ထုၵ်ႇၺႃးတီႉၺွပ်းၵုမ်းတူဝ် ၵိုတ်းလုၵ်ႈဢွၼ်ႇလဵၵ်ႉၵေႃႉလဵဝ် ဢမ်ႇမီးၽႂ်လႆႈလဵင်ႉလူလုမ်းလႃးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်းၵၢင်ၼႂ်ၸဝ်ႉ 2 မူင်းပၢႆ 45 မိၼိတ်ႉၼၼ်ႉ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ် တီႉၺွပ်းၵုမ်းတူဝ် ၼၢႆးလူဝ်ႇၼႆၶႃႈ ပဵၼ်ၵူၼ်းၶႄႇၼႆၶႃႈဢေႃႈ။ ၼႂ်းတူဝ်တၢမ်ႇတၢင်းၽိတ်း တီႈဝႃႈပဵၼ်ၵူၼ်းယၢၼ်မိူင်း ၵူၼ်းၼွၵ်ႈမိူင်းႁေၵေႃႈ မႃးႁဵတ်းၵၢၼ်ပၢႆးမၢၵ်ႈမီး တီႈၼႂ်းမိူင်းထႆး လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉဝႃႈၼႆၶႃႈ။ ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်လႆႈတီႈ ၵႂၢင်းႁိူဝ်းမိၼ် သုဝၼ်ႇၼၽူမ်း ၸႄႈတွၼ်ႈသမုတ်ႉပရႃးၵၢၼ်းၼႆၶႃႈဢေႃႈ။ သိုပ်ႇၼၼ်ႉၵေႃႈ လႆႈတီႉၺွပ်းၵုမ်းတူဝ် သူင်ႇၵႂႃႇတီႈ ႁူင်းပလိၵ်ႈၶိုၵ်ႉတွၼ်းၶႃႈၼေႃႈ ပိူဝ်ႈတႃႇထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေၵေႃႈ ဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၼႆၶႃႈ။ လႆႈႁူႉဝႃႈ ဢၼ်ၵူၼ်းၸၢႆးၶႄႇၵေႃႉၼႆႉၼႆၶႃႈၼႃ ၸၢင်ႈၵူၼ်းထႆး မိူၼ်ၼင်ႇဝႃႈ ဢွၵ်ႇၸိုဝ်ႈဢွၵ်ႇသဵင်ပၼ် ဢၼ်ပိူၼ်ႈႁွင်ႉဝႃႈ ၼေႃႇမီႇၼီႇ ႁေၵေႃႈ ႁဵတ်းၶွမ်ႇပၼီႇၶႃႈၼႃ။ ၶွမ်ႇပၼီႇၶဝ်ၼႆႉ တေမီးယူႇသွင်ၶွမ်ႇပၼီႇၼႆၶႃႈ။ ၶွမ်ႇပၼီႇမီးၸိုဝ်ႈဝႃႈ ယူႇၾိူင် ထရဵတ်ႉတိင်ႇ ၸမ်ၵၢတ်ႇ လႄႈတင်း ၶွမ်ႇပၼီႇ ယုင်ယူႇ ဝုတ်ႉ ဢိၼ်ႇတတ်ႉသထရီႇ ၸမ်ၵၢတ်ႇ ၼႆၶႃႈ။ ၶွမ်ႇပၼီႇၶဝ်ၼၼ်ႉတႄႉၵေႃႈ ႁဵတ်းၵဵဝ်ႇၵပ်းလူၺ်ႈလွင်ႈမႆႉ ဝႃႈႁၢင်ႈဝႃႈၸိူင်ႉၼႆၶႃႈၼႃ မႆႉပႅၼ်ႈ မႆႉဢႃးထၢင်ႇၼႆၼေႃႈ တီႈၸႄႈတွၼ်ႈၶျူၼ်းပူႇရီႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈ ႁွင်ႈၵၢၼ် ၽဵၵ်ႉ DSI တၢင်ႇဝႆႉ ဝႃႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵူၼ်းၵေႃႉလႂ်သေဢမ်ႇဝႃႈ ပေႃးဝႃႈႁဵတ်းၽိတ်းဝႆႉ ဢမ်ႇၼၼ်ၵေႃႈ မီးဝႆႉတၢင်းၽိတ်းၼႆၼၼ်ႉ တႃႇတေလွတ်ႈတႄႉ မၼ်းဢမ်ႇငၢႆႈယဝ်ႉ။ ၵွပ်ႈပိူဝ်ႈဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈဢဝ်ထႅၵ်ႉၼူဝ်ႇလူဝ်ႇၸီႇၼႆႉ မႃးထတ်းပႃးၶႃႈဢေႃႈ။ မိူၼ်ၸိူင်ႉၼင်ႇ တူဝ်ယၢင်ႇပိူင်တႅၵ်ႈမၼ်း တီႈၵႂၢင်းႁိူဝ်းမိၼ်ၼႆႉၶႃႈၼႃ ပေႃးဝႃႈတေၶဝ်ႈတေဢွၵ်ႇၼႆ မၼ်းတေလႆႈသၵႅၼ်းလၢႆးၼိဝ်ႉမိုဝ်း တေလႆႈသၵႅၼ်းၼႃႈတႃ ႁဵတ်းၸိူင်ႉၼႆ။ ၵူၼ်းၵေႃႉၼႆႉၼႆႉ ၸိုဝ်ႈဝႃႈႁိုဝ် ပဵၼ်ၽူႈလႂ်ၽႂ် ယူႇတီႈလႂ် ႁဵတ်းၵၢၼ်ဢီႈသင် ပိူၼ်ႈႁွင်ႉဝႃႈၸိူင်ႉႁိုဝ် ပိုၼ်းတူဝ်ၵႅပ်ႈၶႃႈၼေႃႈ မၼ်းၵေႃႈဢွၵ်ႇမႃးမူတ်းၼႆ။ ဢထိၵမၼ်း ပေႃးဝႃႈမီးဝႆႉတၢင်းၽိတ်းၼႆတႄႉၵေႃႈ မၼ်းၵေႃႈႁူႉလႆႈၵမ်းလဵဝ်။ လိူဝ်သေၼၼ်ႉ ဢၼ်ၶႂ်ႈၾၢင်ႉထိုင်ပၼ်ပီႈၼွင်ႉၶႃႈ ထႅင်ႈဢၼ်ၼိုင်ႈသမ်ႉ ၵူၼ်းတီႈဢၼ်မီးဝတ်းဝႆႉသွၼ်ႉၸိူင်ႉၼႆၼႆၶႃႈၼႃ မိူၼ်ၼင်ႇမိူဝ်ႈၵူႈပွၵ်ႈၼႆႉ ဝတ်းဢၼ်ၼႆႉၵေႃႈမီး ဝတ်းဢၼ်ၼႆႉၵေႃႈမီးၼႆ မိူဝ်ႈလဵဝ်တႄႉၵေႃႈ မၼ်းတေဢွၵ်ႇမႃးမူတ်းၼႆၶႃႈဢေႃႈ။ ပေႃးဝႃႈၵႂႃႇသၵႅၼ်းဝႃႈႁၢင်ႈဝႃႈႁဵတ်းၸိူင်ႉၼႆၼႆၼႃ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်တုမ်ႉယွၼ်ႈမႃးဢူၵ်းႁူဝ်ၸႂ် တွၼ်ႈတႃႇၵူၼ်းလၢႆလၢႆၵေႃႉယူႇၼႆၼေႃႈ။ ပေႃႈမႄႈၽိတ်းၵၼ် ၵေႃႉပဵၼ်ပေႃႈႁဵတ်းတီႈၵေႃႉပဵၼ်မႄႈ မႄႈလူႉသဵင်ႈသၢႆၸႂ်ၵႂႃႇဝႃႈ ပေႃႈၵေႃႈၺႃးၺွပ်းၼႆၼေႃႈ။ လုၵ်ႈဢွၼ်ႇလဵၵ်ႉ ဢမ်ႇမီးၽႂ်လႆႈလဵင်ႉလူလုမ်းလႃးၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 1 ပီ 2026 ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်လီမွင်ဢူၵ်းမွင်ၸႂ် တီႈမိူင်းဢူႇတွၼ်းထႃးၼီး မီးၵူၼ်းႁူပ်ႉထူပ်းႁၼ်ၶၢပ်ႈတူဝ် ၼၢင်းၵၼ်ထိမႃႇ ဢႃႇယုလႆႈ 48 ပီ လူႉသဵင်ႈသၢႆၸႂ်ဝႆႉယူႇတီႈၼႂ်းႁိူၼ်းလင်ၼိုင်ႈ ၸိူင်ႉၼႆၼႃ။ ၼႂ်းပိုၼ်ႉတီႈၼၼ်ႉၵေႃႈ ႁူပ်ႉထူပ်းႁၼ်ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးတရုင်ရိတ်ႉ ဢႃႇယုလႆႈ 52 ပီ ပဵၼ်ၽူဝ်ၼႆၼေႃႈ မဝ်းဝႆႉယူႇၸိူင်ႉၼႆ။ ပိူၼ်ႈတွင်ႈထၢမ်ႁေ မၼ်းၸၢႆးၵေႃႈလၢတ်ႈဝႃႈ မေးမၼ်းၸၢႆးၼႆႉ ထုၵ်ႇၺႃးၵူၼ်းႁၢႆႉ ဢၼ်လွမ်ၶဝ်ႈမႃးသူႇသမ်းယႃႈမဝ်းၵမ် ႁဵတ်းတီႈၼႆဝႃႈ။ ၵူၺ်းၵႃႈ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ဢမ်ႇယုမ်ႇၼၼ်ႉၼႃႇ ၵွပ်ႈပိူဝ်ႈဝႃႈ ၽူႈၸၢႆးၵေႃႉၼၼ်ႉၵေႃႈ တူၺ်းမိူၼ်ႁၢင်ႈမဝ်းမဝ်းႁေ မီးၾၢင်ႁၢင်ႈပႅၵ်ႇပိူင်ႈ လၢႆၸိူဝ်ႉလၢႆပိူင်ၼႆၶႃႈဢေႃႈ။ ၵမ်းၼၼ်ႉၶႃႈ ပိူၼ်ႈၵေႃႈလႆႈတွင်ႈထၢမ်ၼွင်ႉၼၢႆးၼႆၼေႃႈ ဢႃႇယုလႆႈ 4 ၶူပ်ႇၶႃႈ။ ၼွင်ႉဢွၼ်ႇၵေႃႈလၢတ်ႈၼႄဝႃႈ ႁၼ်ပေႃႈၶဝ်ၼႆႉ ၸႂ်ႉၵၢၼ်ယူးၼႆႉၼႃ ႁႅမ်မႄႈ ထိုင်တီႈမႄႈႁွင်ႉႁႆႈ ပေႃးယဝ်ႉၵေႃႈ ၸီႉၼႄပႃးတီႈဢၼ်ပေႃႈၶဝ် ဢဝ်ၵၢၼ်ယူး ဝိုတ်ႉပႅတ်ႈလူင်းတီႈၽၵ်းတူႁူးလႅင်းၶႃႈ။ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ်မႃးတူၺ်းတီႈယူး ၵၢၼ်ယူးၼၼ်ႉၵေႃႈ ႁူပ်ႉထူပ်းႁၼ်ဝႃႈ မီးႁွႆးတႅၵ်ႇဝႆႉ မိူၼ်ၸိူင်ႉၼင်ႇဝႃႈ ဢဝ်ၵၢၼ်ယူးၼႆႉၵႂႃႇၽတ်ႉသေတီႈတီႈဝႆႉ ႁဵတ်းၼႆၼၼ်ႉၼႃႇၼေႃႈ။ တၢင်းၾၢႆႇၼၢင်းၸိရႃးၽွၼ်း မႄႈၶွင်ၽူႈတၢႆ ဢမ်ႇၼၼ်ၵေႃႈ မႄႈထဝ်ႈၶွင်လုၵ်ႈဢွၼ်ႇၶႃႈၼေႃႈ ၵေႃႈႁပ်ႉဢဝ်ၶၢပ်ႈတူဝ်လုၵ်ႈယိင်းၶဝ်သေ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ လုၵ်ႈၶူၺ်ၶဝ်ၼၼ်ႉၼႆႉ ပဵၼ်ၵူၼ်းတီႈၸႂ်ႁၢဝ်ႈၸႂ်ၵႅမ်ႇလႄႈ လႆႈၸႂ်ၸႂ်ႉလွင်ႈႁၢဝ်ႈလွင်ႈၵႅမ်ႇမႃးယူႇ တႃႇသေႇ ႁဵတ်းၸိူင်ႉၼႆဢေႃႈ။ လၢၼ်ဢွၼ်ႇၼၼ်ႉတႄႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လဵင်ႉလူလုမ်းလႃးလႆႈယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ မႄႈထဝ်ႈၼႆႉၵေႃႈ သမ်ႉထဝ်ႈႁႅင်းၼႃႇယဝ်ႉ လၢႆးလႆႈၵေႃႈဢမ်ႇမီး ၵူႈလိူၼ်လိူၼ်ၼႆႉၵေႃႈ ၵူၺ်းလႆႈလၢႆးလႆႈ ၵူၼ်းထဝ်ႈဢၼ်လူင်ပွင်ၸိုင်ႈ ၸၢႆႇပၼ်ၵႃႈၼၼ်ႉၵူၺ်း။ ပေႃးယဝ်ႉၵေႃႈ သမ်ႉတေလႆႈလုမ်းလႃးတူၺ်းထိုင်ၵူၼ်းၼႂ်းႁိူၼ်းထႅင်ႈ ၵေႃႉပဵၼ်ၽူဝ်မႄႈထဝ်ႈၵေႃႈပဵၼ်ဢၼ်ႇၸႆႇမိူဝ်ႇ လုၵ်ႈၸၢႆးပဵၼ်တုၵ်ႉၶိတႃႉ လႄႈ လၢၼ်ၸၢႆးထႅင်ႈသွင်ၵေႃႉႁဵတ်းၼႆႉ ၵွပ်ႈၼၼ်လႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် သိုပ်ႇလုမ်းလႃးတူၺ်းထိုင်ၼွင်ႉၼႆႉၼႆႉ ၵႂႃႇထႅင်ႈယဝ်ႉႁဵတ်းၼႆႁေလႄႈ ၵႃႈတေလႆႈၽၢၵ်ႇပၼ်တၢင်းၾၢႆႇလူင်ပွင်ၸိုင်ႈၶဝ် ႁပ်ႉတူဝ်ၼွင်ႉဢွၼ်ႇၵႂႃႇလုမ်းလႃးတႅၼ်းတၢင်ၵူၺ်းယဝ်ႉ ဝႃႈၼႆဢေႃႈ။ တၢင်းၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၼၢင်းၵေႃႉဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉၶႃႈၼႃႇ ၵေႃႈယၢမ်ႈထုၵ်ႇၺႃးၵေႃႉပဵၼ်ၽူဝ်ၼႆႉ ႁဵတ်းႁၢႆႉမႃး လၢႆပွၵ်ႈလၢႆၵမ်း။ မိူဝ်ႈလိူၼ်ထူၼ်ႈ 9 ပီတီႈပူၼ်ႉမႃးၼၼ်ႉၵေႃႈ ထုၵ်ႇၺႃးႁဵတ်းႁၢႆႉႁၢဝ်ႈႁႅင်း ထိုင်ၶၼ်ႈတီႈလႆႈ ၽႃႇတီႈဢွၵ်းဢေႃ တီႈၵွၵ်းႁူဝ် ႁဵတ်းၸိူင်ႉၼႆလႄႈ ပွၵ်ႈၵမ်းၼႆႉၵေႃႈ ထုၵ်ႇၺႃးထုပ်ႉတီႈၵွၵ်းႁူဝ်ထႅင်ႈ ႁဵတ်းၼႆၶႃႈ။ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၵေႃႉပဵၼ်ၽူဝ် ဢၼ်ႁဵတ်းတီႈမေးၼၼ်ႉၶႃႈၼႃႇ သူင်ႇၵႂႃႇတီႈႁူင်းပလိၵ်ႈႁေၵေႃႈ ပၼ်တူတ်ႈတၢမ်ၵႂႃႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၼႂ်းၼႃႈႁေႃတေႃႇႁိူၼ်းၵေႃႈ လွင်ႈႁၢဝ်ႈႁႅင်းၸၢင်ႈၵိူတ်ႇၶိုၼ်ႈၶႃႈၼေႃႈ။ မိူဝ်ႈလဵဝ်ၼွင်ႉဢွၼ်ႇၵေႃႉလဵၵ်ႉလဵၵ်ႉၵေႃႉၼႆႉၼႃႇ တေလႆႈၵႂႃႇယူႇတီႈလႂ်ၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ တၢင်းၾၢႆႇမႄႈထဝ်ႈတႄႉၵေႃႈ ဢၢပ်ႈပၼ်တီႈ ၽူႈမီးပုၼ်ႈၽွၼ်းလူင်ပွင်ၸိုင်ႈၶဝ် ဢဝ်ၵႂႃႇလုမ်းလႃးတူၺ်းထိုင် ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၶၼ်ၶမ်းဢိတ်းၼိုင်ႈ။ မိူဝ်ႈလဵဝ် ၶၼ်ၶမ်းၼႆႉၵေႃႈ ၶိုၼ်ႈႁႅင်းတႄႉတႄႉဝႃႈဝႃႈ ဢမ်ႇႁိုင်သင်ၵေႃႈ တေထိုင်မႃး 100,000 ယူႇၶႃႈယဝ်ႉၼေႃႈ။ သမ်ႉပေႃးၸမ်တေထိုင် 80,000 ယဝ်ႉၼႆၶႃႈဢေႃႈ။ ႁဝ်းမႃးတူၺ်းၶမ်းတႅင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈဝႃႇၼႆႉ တေၶၢႆယူႇ 73,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,100။ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈဝႃႇၼႆႉ တေၶၢႆလႆႈယူႇ 71,540၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,900 ၼႆၶႃႈဢေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၶႃႈၼႃႇ ၶၼ်ၶမ်းၼႆႉၵေႃႈ ၶိုၼ်ႈယူႇတိၵ်းတိၵ်းၼႆၼေႃႈ ပီႈၼွင်ႉႁဝ်းၶႃႈ။ မိူဝ်းၼႃႈတေပဵၼ်ႁိုဝ်တႄႉ ဢမ်ႇႁူႉယဝ်ႉ၊ ၸွင်ႇမၼ်းတေလူင်းၵေႃႈ ဢမ်ႇႁူႉယဝ်ႉၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။